မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 18 လိူၼ်ထူၼ်ႈ 5 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇငၢဝ်းသွင်သၢမ်တွၼ်ႈ တေမႃးပိုၼ်ၽၢဝ်ႇၶႃႈဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇႁူဝ်ၼႆႉၶႃႈ။ ႁူပ်ႉထူပ်းႁၼ်ၵူၼ်းဝၢၼ်ႈၶႅမ်ႇပူဝ်းတီးယႃး ပူၼ်ႉပႅၼ်ၶဝ်ႈမႃးၼႂ်းၾၢႆႇမိူင်းထႆး။ မိူဝ်ႈဝၼ်းထီႉ 17 လိူၼ်ထူၼ်ႈ 5 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ သၢႆငၢႆငဝ်းလၢႆး တၢင်းပွတ်းတွၼ်ႈလႅၼ်လိၼ်ထႆး ၶႅမ်ႇပူဝ်းတီးယႃး တၢင်းၾၢႆႇၸႄႈဝဵင်းၶူၵ်ႉသုင် ၸႄႈတွၼ်ႈသႃႇၵႅဝ်ႈၼၼ်ႉၼႆ တႄႇမီးလွင်ႈၶဵင်ႈၶႅင်ၵၼ်မႃးထႅင်ႈၵမ်းၼိုင်ႈယဝ်ႉ။ ဝၢႆးလင်သေ ၵူၼ်းဝၢၼ်ႈၼႂ်းပိုၼ်ႉတီႈ ဝၢၼ်ႈဢၢင်ႇသီႇလႃႉ လႄႈ ဝၢၼ်ႈၼွင်ၸၢၼ်း ဢိူင်ႇၼူၼ်းမၢၵ်ႇမုၼ်ႉ လႆႈဢွၵ်ႇမႃးတုၵ်းယွၼ်းဝႃႈ မီးၵူၼ်းမိူင်းၶႅမ်ႇပူဝ်းတီးယႃးၶဝ်ၼၼ်ႉ ဢဝ်တင်းလူတ်ႉထႆႁေၵေႃႈ ၶဝ်ႈမႃးထႆၼႂ်းပိုၼ်ႉတီႈႁဵတ်းၼႃး တၢင်းၾၢႆႇမိူင်းထႆးၼႆၶႃႈဢေႃႈ။ လွင်ႈတၢင်းမၼ်းၼႆႉတႄႉၵေႃႈ ပဵၼ်ၵႂႃႇမိူဝ်ႈဝၼ်းထီႉ 16 လိူၼ်ထူၼ်ႈ 5 ပီ 2026 ၼၼ်ႉ ဝၢႆးလင်သေလႆႈႁပ်ႉတိူင်ႇလၢတ်ႈယဝ်ႉ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈလူင်းပိုၼ်ႉတီႈသေၵေႃႈ ၵႂႃႇၵူတ်ႇထတ်းၵမ်းလဵဝ်ၼႆၶႃႈ။ ပေႃးယဝ်ႉၵေႃႈ လႆႈမီးလွင်ႈသင်ႇႁႂ်ႈ ၵူၼ်းမိူင်းၶႅမ်ႇပူဝ်းတီးယႃးၼႆႉ ၵိုတ်းလွင်ႈထႆၼႃးသေ ႁႂ်ႈဢဝ်လူတ်ႉထႆၼႃးၶဝ်ဝႃႈသင်ဝႃႈၸိူဝ်းၼႆႉ ဢွၵ်ႇပိုၼ်ႉတီႈၵႂႃႇ ႁဵတ်းၸိူင်ႉၼႆၶႃႈဢေႃႈ။ သိုပ်ႇမႃးၼႆႉ တၢင်းၾၢႆႇသိုၵ်းထႆးၼႆႉၶႃႈ ၵေႃႈလႆႈမႃးၵူတ်ႇထတ်းလွင်ႈတၢင်းလၢႆးႁူဝ်ယွႆႈယႅမ်ႈမၼ်း ထႅင်ႈၵမ်းၼိုင်ႈသေၼႆႉႁေၵေႃႈ လႆႈႁူႉဝႃႈ မီးလွင်ႈထႆၼႃး မၼ်းပူၼ်ႉသဵၼ်ႈ MOU 43 ၶဝ်ႈမႃးတၢင်းၾင်ႇမိူင်းထႆးတႄႉတႄႉ ႁဵတ်းၸိူင်ႉၼႆဢေႃႈ။ လွင်ႈတီႈဢၼ်ၵူၼ်းဝၢၼ်ႈၶဝ် ၶႂ်ႈလူဝ်ႇၼႃႇ ၽွင်းယၢမ်းလဵဝ်ၼႆႉတႄႉၵေႃႈၼႆ ဢၼ်ၶႂ်ႈႁႂ်ႈလူင်ပွင်ၸိုင်ႈၼႆႉ သၢင်ႈႁူဝ်ႉ ဢမ်ႇၼၼ်ၵေႃႈ ႁဵတ်းဢၼ်ႁႄႉၵင်ႈ ႁႂ်ႈမၼ်းတႅၵ်ႇတႅၵ်ႇလႅင်းလႅင်းၼႆၶႃႈဢေႃႈ။ ယွၼ်ႉဝႃႈမိူဝ်ႈလဵဝ်ၼႆႉ မၼ်းဢမ်ႇမီးႁူဝ်ႉ ဢမ်ႇမီးဢၼ်ႁႄႉဢၼ်ၵင်ႈမၼ်း ႁဵတ်းၸိူင်ႉၼႆလႄႈ ၵူၼ်းမိူင်းၶႅမ်ႇပူဝ်းတီးယႃးၶဝ်ၼၼ်ႉ ၶႂ်ႈၶဝ်ႈမႃးမိူဝ်ႈလႂ်ၵေႃႈလႆႈ ႁဵတ်းၸိူင်ႉၼႆ။ ၵူၼ်းဝၢၼ်ႈၶဝ်ၼႆႉၵေႃႈ လႆႈယူႇလူၺ်ႈလွင်ႈတၢင်းၵူဝ်ၵူဝ်ႁႄႁႄယူႇတႃႇသေႇ ႁဵတ်းၸိူင်ႉၼႆၶႃႈဢေႃႈ။ တႄႉသမ်ႉဝႃႈ တင်းသွင်ၾၢႆႇၶႃႈ မီးလွင်ႈဢုပ်ႇဢူဝ်းၵၼ်လႆႈသေ တၢင်းၾၢႆႇၶႅမ်ႇပူဝ်းတီးယႃးၼႆႉၵေႃႈ ယွမ်းႁႂ်ႈၵူၼ်းဝၢၼ်ႈၶဝ်ၼၼ်ႉ ၵိုတ်းလွင်ႈႁဵတ်းၼႃးၼႂ်းပိုၼ်ႉတီႈဢၼ်ဝႃႈမႃးၼၼ်ႉ ဝႃႈၼႆသေတႃႉၶႃႈၼေႃႈ။ ၶၢဝ်းယၢမ်းသိုပ်ႇမႃးၼႆႉ တၢင်းၾၢႆႇၶႅမ်ႇပူဝ်းတီးယႃးၶဝ်ၼႆႉၵေႃႈ လႆႈဢွၵ်ႇမႃးလၢတ်ႈထႅင်ႈဝႃႈ သင်ဝႃႈၵူၼ်းမိူင်းၶႅမ်ႇပူဝ်းတီးယႃး ဢမ်ႇၸၢင်ႈႁဵတ်းၵိၼ်ၽုၵ်ႇၵိၼ်ၼႂ်းပိုၼ်ႉတီႈၼၼ်ႉၵေႃႈ ၾၢႆႇထႆးၵေႃႈ ၵိုင်ႇလီလႆႈၵိုတ်းၸႂ်ႉပိုၼ်ႉတီႈၼၼ်ႉမိူၼ်ၵၼ် ဝႃႈၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇသူတ်းဢွၵ်ႇဝႆႉၼႆၶႃႈ။ သၢႆငၢႆငဝ်းလၢႆး တေသိုပ်ႇပဵၼ်ႁိုဝ်ၵႂႃႇထႅင်ႈတႄႉၵေႃႈၼႆ ႁဝ်းၶႃႈၵေႃႈ ပႂ်ႉတူၺ်းၵႂႃႇထႅင်ႈၶႃႈၼေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ။ တၢင်းပွတ်းဝၼ်းဢွၵ်ႇၵၢင်ၼႆၶႃႈဢေႃႈ မီးၶၢဝ်ႇငၢဝ်းဢွၵ်ႇမႃးထႅင်ႈယဝ်ႉၶႃႈ။ ယူႇတီႈ UAE ၶႃႈ ႁူပ်ႉထူပ်းႁၼ် ႁိူဝ်းမိၼ်ဢွၼ်ႇ တရူၼ်း လုၵ်ႉတီႈလႂ်ၵေႃႈဢမ်ႇႁူႉဝႃႈၼႆ မႃးပိုတ်ႇတိုၵ်းၶႃႈ ႁူင်းၾႆးၾႃႉ တေလႆႈဝႃႈၸိူင်ႉႁိုဝ် မႃးပိုတ်ႇတိုၵ်းႁေၵေႃႈ ႁဵတ်းႁႂ်ႈၾႆးလုၵ်ႉမႆႈၶႃႈ ႁိမ်းၸမ်ႁူင်းၾႆးၾႃႉ ၼိဝ်းၶလီးယႃးၶဝ်ၼႆဢေႃႈ။ မိူဝ်ႈဝၼ်းထီႉ 17 လိူၼ်ထူၼ်ႈ 5 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၽူႈမီးပုၼ်ႈၽွၼ်း တီႈၼႂ်းဝဵင်းလူင် ဢႃႇပူႇတႃႇပီႇ လၢတ်ႈဝႃႈ လႆႈၵိူတ်ႇၶိုၼ်ႈပိူင်ပဵၼ် ႁိူဝ်းမိၼ်ဢွၼ်ႇ တရူၼ်း ပိုတ်ႇတိုၵ်းၶႃႈ ထိုင်တီႈႁဵတ်းႁႂ်ႈ ၾႆးလုၵ်ႉမႆႈ တီႈႁိမ်းႁူင်းၾႆးၾႃႉ ၼိဝ်းၶလီးယႃး တီႈၼိုင်ႈ ၼႂ်းဢႃႇရပ်ႉဢေႇမိရဵတ်ႉ ဢမ်ႇၼၼ် တီႈႁွင်ႉဝႃႈ UAE ၶႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉတႄႉၵေႃႈ ယင်းဢမ်ႇပႆႇၸၢင်ႈလၢတ်ႈ တႅၵ်ႇတႅၵ်ႇလႅင်းလႅင်းၼၼ်ႉၶႃႈၼႃႇၼေႃႈ ဝႃႈလွင်ႈပိုတ်ႇတိုၵ်းၼႂ်းပွၵ်ႈၵမ်းၼႆႉ ပဵၼ်ၼမ်ႉမိုဝ်းၽႂ်ၼႆၶႃႈ။ ပေႃးယဝ်ႉၵေႃႈ ဢမ်ႇပႆႇမီးၽူႈလႂ်ၽႂ်ၸုမ်းလႂ် ဢွၵ်ႇမႃးလၢတ်ႈ ဢွၵ်ႇမႃးယွမ်းႁပ်ႉၶႃႈၼႃႇ ဝႃႈပဵၼ်ၼမ်ႉမိုဝ်းၶဝ် ႁဵတ်းၸိူင်ႉၼႆဢေႃႈ။ မိူဝ်ႈၵႃႈၵွၼ်ႇပူၼ်ႉမႃးတႄႉၵေႃႈ UAE ၼႆႉ ၶဝ်ၼႆႉၵေႃႈ တေၵႆႉၵၢဝ်ႇၼႄ ဢီႇရၢၼ်းယူႇတႃႇသေႇၼႆၶႃႈၼေႃႈ ဝႃႈပဵၼ်ၵူၼ်းပိုတ်ႇတိုၵ်းသႂ်ႇ ၶူင်းသၢင်ႈပိုၼ်ႉထၢၼ် ၾၢႆႇႁႅင်းထၢတ်ႈၶွင်ၶဝ် ႁဵတ်းၸိူင်ႉၼႆၶႃႈဢေႃႈ။ ပိူင်ပဵၼ်ပွၵ်ႈၵမ်းၼႆႉတႄႉၵေႃႈ ဢမ်ႇလႆႈႁပ်ႉၽွၼ်းတုမ်ႉယွၼ်ႈလႄႈ ဢမ်ႇမီးၵူၼ်းလႆႈႁပ်ႉၸဵပ်းသင် ၸိူင်ႉၼႆၶႃႈ။ ယူႇတီႈ IAEA ၼႆႉၵေႃႈ လၢတ်ႈဝႃႈ မိူဝ်ႈလဵဝ်ၵေႃႈ တိုၵ်ႉပၵ်းတႃပႂ်ႉတူၺ်း သၢႆငၢႆငဝ်းလၢႆးယူႇ ၼင်ႇၶိုတ်းၶိုတ်းၸမ်ၸမ်ၼႆၶႃႈဢေႃႈ။ တေလႆႈဝႃႈ ၽၢၼ်ႇပူၼ်ႉမႃး ၶၢဝ်းတၢင်း 5 ဝူင်ႈ ၸိူဝ်းၼႆႉယဝ်ႉၶႃႈၼေႃႈ။ ၼပ်ႉတင်ႈတႄႇမီးလွင်ႈဢုပ်ႇဢူဝ်း ႁေၵေႃႈ မီးၶေႃႈတူၵ်းလူင်းၵိုတ်းတိုၵ်းၵၼ် ဝူင်ႈၵၢင်ဢမေႇရိၵၢၼ်ႇ လႄႈတင်း ဢီႇရၢၼ်း ႁဵတ်းၸိူင်ႉၼႆ။ ၵူၺ်းၵႃႈဝႃႈ တင်းသွင်ၾၢႆႇၼႆႉၵေႃႈ ယင်းတိုၵ်ႉယူႇႁၢင်ႇၵႆၵၼ် တင်းၶေႃႈတူၵ်းလူင်းၼႆၶႃႈၼေႃႈ။ ပဵၼ်သမ်ႉဝႃႈ တင်းၽူႈမီးပုၼ်ႈၽွၼ်းၶဝ် ၾၢႆႇၽွင်းတၢင်ၶဝ် လၢႆပႃႈလၢႆၾၢႆႇၶႃႈၼေႃႈ ၶတ်းၸႂ်မႃးယူႇတႃႇသေႇၼႆၶႃႈ။ ပိူဝ်ႈတႃႇႁႃသဵၼ်ႈတၢင်းသေၵေႃႈ ႁႂ်ႈသမ်ႉပေႃးၸၢင်ႈ ၵိုတ်းတိုၵ်းပၢင်တိုၵ်းတႄႉလႆႈသေ ပိုတ်ႇဝွင်ႇၵႅပ်ႈႁေႃႇမုတ်ႉ ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ ၵူၺ်းၵႃႈဝႃႈ တင်းသွင်ၾၢႆႇၵေႃႈ မၼ်း ပဵၼ်မိူၼ်ၸိူင်ႉၼင်ႇဝႃႈ ၽႂ်ၵေႃႈဢမ်ႇပႆႇပေႃးၶႂ်ႈယွမ်းၽႂ် ဢိင်ၼိူဝ်ၶေႃႈၼွင်ႇငိူၼ်ႈၶႆသေၼႆၶႃႈဢေႃႈ။ တၢင်းၾၢႆႇဢမေႇရိၵၢၼ်ႇတႄႉၵေႃႈ တုၵ်းယွၼ်းႁႂ်ႈလူင်ပွင်ၸိုင်ႈဢီႇရၢၼ်ႇၼၼ်ႉ ၵိုတ်းၶူင်းၵၢၼ်ၼိဝ်းၶလီးယႃးလႄႈ ယုၵ်ႉလိူၵ်ႈလွင်ႈၵုမ်းၵမ်ဝွင်ႇၵႅပ်ႈႁေႃးမုတ်ႉၼႆၶႃႈ။ တၢင်းၾၢႆႇဢီႇရၢၼ်ႇတႄႉၵေႃႈၼႆ တုၵ်းယွၼ်းႁႂ်ႈဢမေႇရိၵၢၼ်ႇၼၼ်ႉ ယေႃႇတႅၼ်းပၼ် လွင်ႈလူႉလွင်ႈသုမ်း ယွၼ်ႉၵွပ်ႈပိူဝ်ႈဝႃႈပၢင်တိုၵ်းၼႆၶႃႈ။ ပေႃးယဝ်ႉၵေႃႈ ၵိုတ်းလွင်ႈပိၵ်ႉလွမ်ႉႁွပ်ႈတႃႈႁိူဝ်းလႄႈ ၵိုတ်းလွင်ႈပိုတ်ႇတိုၵ်း ၵူႈတီႈတီႈၵူႈတၢင်းတၢင်း ႁူမ်ႈပႃးထိုင်တီႈလေႇပၼွၼ်ႇၼႆၶႃႈ။ တီႈလေႇပၼွၼ်ႇၼႆၵေႃႈ ပဵၼ်ပၢင်တိုၵ်းဝူင်ႈၵၢင်ဢိတ်ႇသရေးလႄႈတင်း ၸုမ်းႁိတ်ႉပူဝ်ႇလႃႉၼႆၶႃႈ။ ၸုမ်းႁိတ်ႉပူဝ်ႇလႃႉၼႆၵေႃႈ လႆႈႁပ်ႉလွင်ႈၵမ်ႉထႅမ်တီႈဢီႇရၢၼ်ႇၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ CNA တၢင်ႇဝႆႉၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းၶၼ်ၼမ်ႉမၼ်းလႄႈ ဢေႃႈ ၶၼ်ၼမ်ႉမၼ်းၸႂ်ႈၶႃႈၼေႃႈ ၶၼ်ၶမ်းလႄႈ ၶၼ်လႅၵ်ႈငိုၼ်း ၼႂ်းဝၼ်းမိူဝ်ႈၼႆႉၼႆၶႃႈ။ ပေႃးဝႃႈႁဝ်းၶႃႈမႃးတူၺ်း ၽွင်းယၢမ်းမိူဝ်ႈလဵဝ်ၼႆႉ ၶၼ်ၼမ်ႉမၼ်းၼႆႉ မၼ်းၶိုၼ်ႈဝႃႈၼႆသေတႃႉ ၵူၺ်းၵႃႈ ႁဝ်းႁၼ်လႆႈဝႃႈ လူင်ပွင်ၸိုင်ႈလၢႆဝၢၼ်ႈလၢႆမိူင်းၼႆႉ ပိူၼ်ႈၵေႃႈႁႃလၢႆးတၢင်းႁဵဝ်ႇ ၵေႃႈမိူၼ်ႁၢင်ႈဝႃႈ ၵုမ်းၵႃႈၶၼ်မၼ်းလႆႈယဝ်ႉၼေႃႈ။ မၢင်တီႈၵေႃႈ သေႃးလူတ်းယဝ်ႉႁဵတ်းၼႆၼေႃႈ ၸွင်ႇဝႃႈၼၼ်ႁႃႉ။ ပိူၼ်ႈတီႈပီႈၼွင်ႉၶႃႈယူႇၵေႃႈ ႁႃသိုဝ်ႉငၢႆႈယဝ်ႉ ၸွင်ႇၼၼ်ၶႃႈႁိုဝ် ၼမ်ႉမၼ်းလႄႈၸိူင်ႉၼႆၼေႃႈ။ ၶႃႈ ၵမ်းၼႆႉႁဝ်းမႃးထွမ်ႇတူၺ်း ၶၼ်ၶမ်းတီႈၼႂ်းမိူင်းထႆးၶႃႈ။ ၶမ်းတႅင်ႈ ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ 1 ဝၢတ်ႇၼႆႉ တေၶၢႆလႆႈယူႇ 70,200 ၶႃႈ။ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 70,400။ ၶမ်းႁၢင်ႈၶိူင်ႈ ပေႃးဝႃႈႁဝ်းၶႃႈမီးသေ ၵႂႃႇၶၢႆ 1 ဝၢတ်ႇၼႆႉ တေၶၢႆလႆႈယူႇ 68,796။ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 71,200 ၼႆၶႃႈ။ ၵမ်းၼႆႉႁဝ်းၶႃႈမႃးတူၺ်း ၶၼ်ၶမ်းတီႈၼႂ်းမိူင်းတႆး မိူင်းႁူမ်ႈတုမ်ၶႃႈၼေႃႈ။ ၶမ်းသႅၼ်းပၢၼ်ၵဝ်ႇၶႃႈ ၶမ်းတႅင်ႈ ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ 1 ၵျၢမ်းၼႆႉ တေၶၢႆလႆႈယူႇ 10,230,000။ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 10,330,000။ ၶမ်းႁၢင်ႈၶိူင်ႈ ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ 1 ၵျၢမ်းၼႆႉ တေၶၢႆလႆႈယူႇ 9,620,000။ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 9,720,000 ၶႃႈ။ သႅၼ်းပၢၼ်မႂ်ႇၶႃႈ ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ ၶမ်းတႅင်ႈၼႆႉ 1 ၵျၢပ်ႈ တေၶၢႆလႆႈယူႇ 10,060,000။ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 10,160,000။ ၶမ်းႁၢင်ႈၶိူင်ႈ ပေႃးဝႃႈမီးသေၵႂႃႇၶၢႆ 1 ၵျၢမ်းၼႆႉ တေၶၢႆလႆႈယူႇ 9,460,000။ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 9,560,000 ၼႆၶႃႈ။ လွင်ႈၶမ်းၼႆႉၶႃႈၼႃႇ ၵေႃႈလႆႈႁၼ်ပီႈၼွင်ႉၶႃႈ ပၼ်တၢင်းႁၼ်ထိုင်မႃးဝႃႈ ၶမ်းသႅၼ်းပၢၼ်ၵဝ်ႇ တီႈၶၼ်မၼ်းလီၼၼ်ႉၼႆႉ ယွၼ်ႉၵွပ်ႈပိူဝ်ႈမၼ်းပဵၼ်ၶမ်းတီႈဢၼ်ဢမ်ႇပေႃးလေႃးတၢင်ႇမဵဝ်းၼမ်ၼႆၶႃႈဝႃႈၼေႃႈ။ ဢေႃႈၶႃႈ ၵေႃႈယိၼ်းလီယိၼ်းၸူမ်းၶႃႈၼေႃႈ တီႈၽိူမ်ႉထႅမ်ၶေႃႈမုၼ်းပၼ်မႃးၸိူင်ႉၼႆၶႃႈဢေႃႈ။ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်း ၶၼ်လႅၵ်ႈငိုၼ်းၶႃႈ။ ပေႃးဝႃႈႁဝ်းၶႃႈမီးငိုၼ်းၼွၵ်ႈမိူင်းသေ တေလႅၵ်ႈငိုၼ်းမၢၼ်ႈၶႃႈၼေႃႈ 1 တေႃႇလႃႇဢမေႇရိၵၢၼ်ႇၼႆႉ တေလႅၵ်ႈလႆႈယူႇ 4,160၊ 1 ယူႇရူဝ်ႇ တေလႅၵ်ႈလႆႈယူႇ 4,865၊ 1 တေႃႇလႃႇသိင်ႇၵပူဝ်ႇ တေလႅၵ်ႈလႆႈ 3,240၊ 1 ယွၼ်ႇ တေလႅၵ်ႈလႆႈယူႇ 615၊ 1 တေႃႇလႃႇဢေႃႉသတြေးလီးယႃး တေလႅၵ်ႈလႆႈယူႇ 2,994 ၶႃႈ။ ပေႃးဝႃႈႁဝ်းၶႃႈမီးငိုၼ်းမၢၼ်ႈသေ တေလႅၵ်ႈငိုၼ်းၼွၵ်ႈမိူင်း ပေႃးဝႃႈၼႆၸိုင် 1 တေႃႇလႃႇၼႆႉ တေလႆႈပၼ်ယူႇ 4,270၊ 1 ယူႇရူဝ်ႇ တေလႆႈပၼ်ယူႇ 4,995၊ 1 တေႃႇလႃႇသိင်ႇၵပူဝ်ႇ တေလႆႈပၼ်ယူႇ 3,340၊ 1 ယွၼ်ႇ တေလႆႈပၼ်ယူႇ 631၊ 1 တေႃႇလႃႇဢေႃႉသတြေးလီးယႃး တေလႆႈပၼ်ယူႇ 3,072 ၼႆၶႃႈဢေႃႈ။ ၵမ်းၼႆႉႁဝ်းၶႃႈမႃးတူၺ်းငိုၼ်းထႆးၶႃႈ။ ပေႃးဝႃႈႁဝ်းၶႃႈဢဝ်ငိုၼ်းထႆးလႅၵ်ႈငိုၼ်းမၢၼ်ႈ 100,000 ၼႆႉ ႁဝ်းတေလႆႈပၼ်ငိုၼ်းထႆးယူႇ 780။ ပေႃးဝႃႈႁဝ်းၶႃႈဢဝ်ငိုၼ်းမၢၼ်ႈသေလႅၵ်ႈငိုၼ်းထႆး 100,000 ၼႆႉ ႁဝ်းၶႃႈတေလႅၵ်ႈလႆႈယူႇ 760 ၼႆၶႃႈ။ ၼႆႉၵေႃႈပဵၼ်ၶၼ်ၶမ်းလႄႈၶၼ်လႅၵ်ႈငိုၼ်း ၼႂ်းဝၼ်းမိူဝ်ႈၼႆႉၶႃႈၼေႃႈ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈဢေႃႈ။ မႂ်ႇသုင်ၶႃႈ။